မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 6 လိူၼ်ထူၼ်ႈ 4 ပီ 2025 ၵၢင်ၼႂ် 8 မူင်းၶႃႈၼေႃႈ။ ႁူပ်ႉထူပ်းတင်းၶႃႈႁဝ်း ယူႇႁိူၼ်းဢၢၼ်ႇၶၢဝ်ႇပႃႈၼၢင်း တေမႃးလူၼႄၶၢဝ်ႇၶိုတ်းတၼ်းဝၼ်းၼၼ်ႉၼႆႉ မီးသင်လၢႆလၢႆၼႆၼေႃႈ။ ဢၼ်ၼႆႉ လုၵ်ႉတီႈၶၢဝ်ႇ ရွှေဖျင်မြေ News Agency တၢင်ႇဝႆႉၶႃႈၼႃႈ။ မိူဝ်ႈဝႃး ဝၼ်းထီႉ 5 လိူၼ်ထူၼ်ႈ 4 ပီ 2025 ယၢမ်းဝၢႆးဝၼ်း 3 မူင်းပၢႆၼႆၶႃႈၼႃႈ တီႈတၢင်ႉယၢၼ်းၶႃႈ မိူင်းတႆးပွတ်းႁွင်ႇ ဝဵင်းတၢင်ႉယၢၼ်း လၢၼ်ႉၶမ်းၶႃႈၼႃႈ။ လၢၼ်ႉၶမ်းလၢၼ်ႉၼိုင်ႈ ထုၵ်ႇၸူၼ်ဢဝ်ၵႂႃႇၼႆၶႃႈၼႃႈ။ လၢၼ်ႉၶမ်းၼႆႉ မီးယူႇတီႈၼႂ်းပွၵ်ႉ 4 ဝဵင်းတၢင်ႉယၢၼ်းၼႆၶႃႈ။ ပိူင်ပဵၼ်မၼ်းမီးယူႇဝႃႈ လၢၼ်ႉၶမ်းၼႆႉ ၸမ်ပိၵ်ႉယဝ်ႉသေၵေႃႈ ၽွင်းၶဝ်သိမ်းၶမ်းယဝ်ႉ ႁဵတ်းတီႈပွၵ်ႈမိူဝ်းႁိူၼ်းၼၼ်ႉ ၺႃးၸူၼ်ဢဝ်ၸွမ်းတၢင်းၼႆၶႃႈၼႃႈ။ ၽူႈၸိူဝ်းမႃးၸူၼ်ဢဝ်ၸိူဝ်းၼႆႉ မီးၽူႈၸၢႆးႁႃႈၵေႃႉၼႆၶႃႈ။ ၶီႇၵႃးသီလမ်ၼႆၶႃႈၼႃႈ လူတ်ႉသီလမ်မႃး ယဝ်ႉၵေႃႈ ဢဝ်ၵွင်ႈယိုဝ်းၼႆၶႃႈၼႃႈ။ ပႃးၵႂႃႇၶမ်းမွၵ်ႈ 2 ၸွႆႉၼႆၶႃႈ ၼမ်ႉၼၵ်း 2 ၸွႆႉၶႃႈၼႃႈ။ ၽွင်းယၢမ်းၽူၼ်တူၵ်းလူမ်းထူဝ်းၼႆၶႃႈၼႃႈ ဢၼ်ၶဝ်မႃးၸူၼ်ဢဝ်ၵႂႃႇၼႆႉ ၽွင်းယၢမ်းသိမ်းလၢၼ်ႉၶမ်းၸမ်ပွၵ်ႈမိူဝ်းၼႆၶႃႈ။ ၼႆႉၵေႃႈ ပီႈၼွင်ႉၶဝ်ၾၢင်ႉၵၼ်ၵူႈတီႈၵူႈတၢင်းၶႃႈၼေႃႈ။ ဢၼ်ၼႆႉပဵၼ်ၵႂႃႇတီႈတၢင်ႉယၢၼ်းၶႃႈၼႃႈ။ မိူဝ်ႈဝႃးၼႆႉ တီႈတႃႈၶီႈလဵၵ်းၵေႃႈ မီးလွင်ႈၺွပ်းၵူၼ်းၵႂႃႇထႅင်ႈၶႃႈ။ ၵမ်းၶႃႈၼႃႈ ၶၢဝ်ႇတႃႈၶီႈလဵၵ်းၶႃႈ။ ၶႅပ်းဝႆႉမႃးၼေႃႈ။ ပေႃးၼၼ်ၵေႃႈ ႁဝ်းၵႂႃႇလွင်ႈၶၢဝ်ႇၶိုပ်ႈၼႃႈလွင်ႈဢိင်သၼ်ႇၶႃႈၼႃႈ။ ၶၢဝ်ႇၶိုပ်ႈၼႃႈလွင်ႈဢိင်သၼ်ႇ တေႃႇထိုင်မိူဝ်ႈၶမ်ႈဝႃး ၶၢဝ်းယၢမ်း 8 မူင်း ဝၼ်းထီႉ 5 လိူၼ်ထူၼ်ႈ 4 ပီ 2025 ယွၼ်ႉၽေးဢိင်သၼ်ႇႁေၵေႃႈ ၵူၼ်းလူႉတၢႆ မီးၵႂႃႇယဝ်ႉ 4,210 ၵေႃႉၼႆၶႃႈၼႃႈ။ ၵူၼ်းမၢတ်ႇၸဵပ်းမီးၵႂႃႇ 6,505 ၵေႃႉ။ ၵူၼ်းလူႉႁၢႆတူၵ်းႁၢႆ တိုၵ်ႉမီးယူႇ 448 ၵေႃႉ။ ၵူၼ်းၸွႆႈထႅမ်ဢွၵ်ႇမႃးလႆႈ ႁႂ်ႈမီးယူႇ 498 ၵေႃႉၼႆၶႃႈ။ ဢၼ်ၼႆႉ လုၵ်ႉတီႈ DVB Data Team ၶႃႈၼႃႈ။ ဢမ်ႇၸႂ်ႈဝႃႈ ဢဝ်မႃးတီႈၶၢဝ်ႇလူင်ပွင်ၸိုင်ႈသိုၵ်းမၢၼ်ႈပိုၼ်ၽၢဝ်ႇၼၼ်ႉ။ ယွၼ်ႉၼၼ်လႄႈၵေႃႈ ႁူဝ်ၼပ်ႉမၼ်းတေဢမ်ႇမိူၼ်ၵၼ်ၶႃႈၼႃႈ။ ဢၼ်ၼႆႉ လုၵ်ႉတီႈၶၢဝ်ႇ DVB ၵဵပ်းမႃးၶႃႈ။ ယဝ်ႉၵေႃႈ မီးမႃးထႅင်ႈ ၽူႈတွႆႇႁွၵ်ႈၽၢႆႇမၢၼ်ႈဢွၵ်ႇဝႆႉၶႃႈၼႃႈ။ ၽူႈတွႆႇႁွၵ်ႈၽၢႆႇမၢၼ်ႈဢွၵ်ႇဝႆႉဝႃႈ မိူင်းတႆးပွတ်းၸၢၼ်း တီႈဝဵင်းၵေးသီးၼႆၶႃႈၼႃႈ လၢၼ်ႇဢၼ်ၶဝ်ႈဢွၵ်ႇ တီႈဝဵင်းၵေးသီးၼႆႉ ၵွင်ႇသီႇသိုၵ်းမၢၼ်ႈ လႄႈတင်း ၸုမ်းပလိၵ်ႈမၢၼ်ႈ ယူႇႁိမ်းၼၼ်ႉၼႆၵေႃႈ ပႂ်ႉၵဵပ်းငိုၼ်း တီႈၵူၼ်းမိူင်းၼႆၶႃႈၼႃႈ။ တင်ႈတႄႇလိူၼ်ၼႆႉ လိူၼ်ဢေႇပရႄႇ ဝူင်ႈထီႉ 1 မႃးၼႆႉၼႆၶႃႈၼႃႈ တင်းၵူၼ်း တင်းၵႃး ယဝ်ႉၵေႃႈ တင်းလၢႆႇသိၼ်ႇၼႆၶႃႈၼႃႈ ၸႅတ်ႈထတ်းႁၢဝ်ႈႁႅင်းႁေၵေႃႈ မီးၵၢၼ်ယွၼ်းငိုၼ်းၼႆၶႃႈ။ ၵူၼ်းမိူင်းဝႃႈၼႆၵေႃႈ ၸမ်တေၶဝ်ႈပွႆးသွၼ်းၼမ်ႉဢဝ်လႃႈ ဢွၼ်ၵၼ်ႁႃငိုၼ်းၵိၼ်ၼၼ်ႉၼႃႇၼႃႇ။ ယွၼ်ႉၼၼ်လႄႈ ၶဝ်ၵေႃႈ ၸႅတ်ႈမႃးႁၢဝ်ႈႁႅင်းႁေ ယွၼ်းငိုၼ်းၼႆၶႃႈ။ ၼႆၵေႃႈ ပီႈၼွင်ႉၶဝ် သင်ၸိူဝ်ႉဝႃႈ တေၶဝ်ႈဢွၵ်ႇတၢင်းၼၼ်ႉၼႆၵေႃႈ ၾၢင်ႉၵၼ်ၶႃႈၼေႃႈ။ ထုၵ်ႇလီဝႄႈၵေႃႈ ႁႂ်ႈဝႄႈလႆႈၼၼ်ႉၼႃႇၼႃႇ တေဢမ်ႇလႆႈသုမ်းငိုၼ်း။ ယဝ်ႉၵေႃႈ မီးမႃးထႅင်ႈၸုမ်း UNOCHA လၢမ်းၶၢတ်ႈဝႆႉဝႃႈ ယွၼ်ႉပိူဝ်ႈၽေးၽႅၼ်ႇလိၼ်ဝႆ ၼႂ်းမိူင်းမၢၼ်ႈႁေၵေႃႈ ၵူၼ်းမိူင်းမၢၼ်ႈ မွၵ်ႈ 17 လၢၼ်ႉၼႆႉ မီးလွင်ႈလူႉသုမ်း တိူဝ်ႉၶိူၵ်ႈယူႇၼႆၶႃႈၼႃႇ။ ဢၼ်ၼႆႉ ဢမ်ႇၸႂ်ႈဝႃႈ မၢတ်ႇၸဵပ်း လူႉတၢႆ ၸိူင်ႉၼႆၵူၺ်းၶႃႈၼႃႇ။ တေၼပ်ႉသွၼ်ႇပႃးမူတ်းမူတ်း မိူၼ်ၸိူင်ႉၼင်ႇဝႃႈ လႆႈလူႉသုမ်း ႁိူၼ်းယေးၵႂႃႇႁႃႉ ၶူဝ်းၶွင်ႁဝ်းၵႂႃႇႁႃႉၼႆ ၼပ်ႉပႃးသဵင်ႈသဵင်ႈမူတ်းမူတ်းၼႃႇ။ ယွၼ်ႉပိူဝ်ႈၽေးဢိင်သၼ်ႇၼႆ ၵူၼ်းမိူင်းမၢၼ်ႈ မွၵ်ႈ 17 လၢၼ်ႉၼႆႉၵေႃႈ တေတိူဝ်ႉၶိူၵ်ႈဝႆႉ ယွၼ်ႉၽေးဢိင်သၼ်ႇၼႆၶႃႈၼႃႇ။ မိူၼ်ၸိူင်ႉၼင်ႇႁဝ်း ဢမ်ႇလႆႈလူႉလႅဝ်ႁင် ၼႆႁဵတ်းတႃႉၵေႃႈ ၵူၺ်းၵႃႈဝႃႈ ႁဝ်းဢမ်ႇလႆႈသိုဝ်ႉၼမ်ႉမၼ်းၵႃး ၸိူင်ႉၼႆၶႃႈၼႃႇ။ ၼႆၵေႃႈ ႁဝ်းတေသွၼ်ႇပႃးၼၼ်ႉၼႃႇၼႃႇ။ ယွၼ်ႉပိူဝ်ႈၽေးဢိင်သၼ်ႇႁေၵေႃႈ လႆႈတိူဝ်ႉၶိူၵ်ႈပႃးၼၼ်ႉၼႃႇၼႃႇ။ လႆႈသိုဝ်ႉၵိၼ်ၵႃႈ ႁႃယၢပ်ႇၼမ်ႉမၼ်းၶိူင်ႈၸၢၵ်ႈ ၸိူင်ႉၼႆ ၶဝ်ႈသၢၼ် ၵႃႈ ၼႆၵေႃႈ ႁဝ်းလႆႈတိူဝ်ႉၶိူၵ်ႈယွၼ်ႉ ဢၼ်ၼႆႉၶႃႈၼႃႇ။ ၼႆၵေႃႈ ႁဝ်းတေသွၼ်ႇပႃး။ ယဝ်ႉၵေႃႈ မီးထႅင်ႈႁူဝ်ၼိုင်ႈၶႃႈ။ ၽွင်းယၢမ်း ၵွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ တေၵိုတ်းယိုတ်းပႅတ်ႈ ၵိုတ်းယိုတ်းဝႆႉ ပၢင်တိုၵ်းၸူဝ်ႈၶၢဝ်း 21 ဝၼ်းၼႆႁေ ၼႂ်းဢၼ်မၼ်းပိုၼ်ၽၢဝ်ႇၵႂႃႇၼႆႉၵူၺ်း တႄႇဢဝ်ဝၼ်းထီႉ 28 တေႃႇထိုင်ဝၼ်းထီႉ 5 မိူဝ်ႈဝႃးၼႆႉၶႃႈၼႃႇ ဝၼ်းထီႉ 5 လိူၼ်ထူၼ်ႈ 4 ပီ 2025 မႃးၼႆႉ မၼ်းပွႆႇၶိူင်ႈ ပွႆႇႁိူဝ်းဝိၼ် ၵႂႃႇတိုၵ်းသႂ်ႇပိူၼ်ႈၼႆႉ မီးၵႂႃႇ 96 ပွၵ်ႈဢဝ်ၼႆၶႃႈၼႃႇ။ တင်းတရူၼ်း တင်းႁိူဝ်းဝိၼ်ၼၼ်ႉၶႃႈၼႃႇ ဢဝ်ၵႂႃႇပွႆႇသႂ်ႇ ယိုဝ်းသႂ်ႇပိူၼ်ႈၼႆႉ ၵူၼ်းမိူင်းလႄႈ ၸုမ်းၽၢႆႇလုၵ်ႉၽိုၼ်ႉၶဝ် လႆႈလူႉတၢႆၵႂႃႇ မီးၵႂႃႇ 67 ၵေႃႉၼႆၶႃႈၼႃႇ။ ၶၢဝ်းတၢင်းမွၵ်ႈၼႆႉၵူၺ်းၶႃႈၼႃႇ ၸူဝ်ႈမၼ်းပိုၼ်ၽၢဝ်ႇဝႃႈ မၼ်းတေၵိုတ်းတိုၵ်းၼႆၵူၺ်း မၼ်းပေႃးတၼ်းၵႂႃႇႁဵတ်းတီႈပိူၼ်ႈမႅၼ်ႈၵႂႃႇ 96 ပွၵ်ႈဢဝ်ၼႆၶႃႈ။ ၵူၼ်းၵေႃႈလူႉတၢႆၵႂႃႇ 67 ၵေႃႉၼႆၶႃႈၼႃႇ။ ဢၼ်ၼႆႉ ၶိင်းမိၼ်းဢွင်ႇလၢႆႇၼႆႉၵေႃႈ ယဝ်ႉၵေႃႈ ၵမ်းၼႃႈၶႃႈ ၵႂႃႇႁႃတူၺ်းပၼ်ၶၢဝ်ႇတႃႈၶီႈလဵၵ်းၶႃႈ ထႅင်ႈၵမ်းၼိုင်ႈ။ မိူဝ်ႈၵႆႈၼႆႉ မိူၼ်ၶႃႈၶႅပ်ႉဝႆႉယဝ်ႉ ႁဵတ်းၵေႃႈ မၼ်းၶႅပ်ႉဢမ်ႇတၼ်းႁႃႉ ၸိူင်ႉႁိုဝ်ႁူႉ။ တႃႈၶီႈလဵၵ်းၼႆႉၵေႃႈ ပေႃးဝႃႈယဵၼ်ၵႂႃႇ 2-3 ဝၼ်းၼႆၵေႃႈ မႃးၶိုၼ်းဢဝ်ၶႃႈၼေႃႈ။ ပဵၼ်ပိူင်ပဵၼ်မၼ်းၼႆႉ ပဵၼ်ၵႂႃႇၼႂ်းပွၵ်ႉဝဵင်းၵႅဝ်ႈၼႆၶႃႈၼႃႇ။ မီးႁိမ်းၵၢတ်ႇဢႃႇၶႃႇၼႆၶႃႈၼႃႇ။ သဵၼ်ႈတၢင်းသွႆး 3 ၼႆၶႃႈ။ ၽူႈယိင်းဢွၼ်ႇၼႆႉ ႁေႃႈၵႃးမႃးႁေ ၽိူဝ်ႇၽႅဝ်ႁိမ်း သဵၼ်ႈတၢင်းဢွၼ်ႇဢၼ်ၼၼ်ႉၵေႃႈ မၼ်းပဵၼ်သဵၼ်ႈတၢင်းၵႄႈသွႆးၶႃႈၼႃႇ။ မီးၽူႈၸၢႆးသၢမ်ၵေႃႉ လူင်းလူတ်ႉမႃးႁေၼႃႇ ၶီႇၵႃး လူတ်ႉၶရွင်းသီၶၢဝ်ၼႆၶႃႈ။ လူင်းၵႃးမႃးသၢမ်ၵေႃႉႁေၵေႃႈ ၵိုင်ႉၵၢင်ႉမႃးႁႄႉလူတ်ႉမၼ်းၼႆၵေႃႈ မႃးၸၼ်ဢဝ်မၼ်းၼၢင်းၶိုၼ်ႈလူတ်ႉၵႂႃႇၼႆၶႃႈ။ ဢၼ်ၼႆႉပဵၼ်ၼၢင်းယိင်းဢွၼ်ႇၼႆၶႃႈၼႃႇ။ ပဵၼ်ၵႂႃႇမိူဝ်ႈဝႃး ဝၼ်းထီႉ 5 လိူၼ်ထူၼ်ႈ 4 ပီ 2025 ယၢမ်းႁူဝ်ၶမ်ႈ 6 မူင်းၵူၺ်းၼႆၶႃႈၼေႃႈ။ ဢမ်ႇၸႂ်ႈဝႃႈၶမ်ႈ ဢမ်ႇမီးၽႂ်လႂ်ႁတ်းၶဝ်ႈၸွႆႈၼႆၶႃႈၼႃႇ။ ယွၼ်ႉပိူဝ်ႈမူႇၸုမ်းၶဝ်ၸိူဝ်းၼၼ်ႉၼႆႉ ပႃးမႃးၶိူင်ႈလၢၵ်ႈၼၢၵ်ႈမီးၼႂ်းမိုဝ်းၼႆၶႃႈ။ ပႃးမႃးၵွင်ႈၼၼ်ႉၼႃႇၼႃႇ။ ၽူႈယိင်းဢွၼ်ႇထုၵ်ႇၸၼ်ၵႂႃႇၼႆႉ ဢႃႇယုမီးမွၵ်ႈ 20 ၵူၺ်းၼႆၶႃႈၼႃႇ။ ၼႆၵေႃႈ ဢမ်ႇဝႃႈၶီႇလူတ်ႉၶီႇၵႃး ၶီႇသႅင်ႇၵႄႇ ၶီႇလူတ်ႉၶိူင်ႈ ပႆတၢင်း တင်းသဵင်ႈတင်းမူတ်းၼႆႉ ၽူႈယိင်းႁဝ်းၼႆႉ ႁဝ်းထုၵ်ႇလီမီးၵေႃႉမီးသေၶႃႈၼေႃႈ။ ယႃႇပေဝႆႉမဝ်မၢင်လႃးလႃးၶႃႈ။ ဢၼ်ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈၼႃႇ။ ၶႃႈယွၼ်းၽၢၵ်ႇထိုင်ပီႈၼွင်ႉၶဝ်။ ယဝ်ႉၵေႃႈ ၶၼ်ၶမ်းမိူဝ်ႈၼႆႉၶႃႈၼႃႇ 1 ၵျၢပ်ႈၼႆႉ မီးယူႇ 740,000 ၶႃႈ။ ငိုၼ်းထႆး 1 ဝၢတ်ႇ လႆႈယူႇ 126 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4,405 ၶၼ်၊ ငိုၼ်းၶႄႇ 1 ယွၼ်ႇ လႆႈယူႇ 601 ၶၼ်ၼႆၶႃႈၼႃႇ။ ၶၢဝ်ႇၶိုတ်းတၼ်းႁဝ်းၶႃႈ တွၼ်ႈတႃႇၼႂ်ၼႆႉ မီးမွၵ်ႈၼႆႉၵူၺ်းၶႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးၶၼ် ပဵတ်ႉၶႃႈ ဢၼ်တႄႉ ၸိုဝ်ႈႁွင်ႉဝႃႈ ႁႆးတႆးၼႆၶႃႈၼႃႇ၊ တႅမ်ႈတၢင်းဢင်းၵိတ်ႉၶႃႈၼႃႇ။ ၸိုဝ်ႈၼႂ်း တိၵ်ႉတွၵ်ႉ တင်း ယူႇထုပ်ႉ တႄႉၵေႃႈ ၸိုဝ်ႈပႃႈၼၢင်းၼႆၶႃႈၼႃႇ။ ၵူတ်းလၢႆႉပၼ် ပဵတ်ႉတႄႉၶႃႈ ဢၼ်သေၵမ်းၶႃႈ။ တေလႆႈႁၼ်ၸိုၼ်ႈၸႅင်ႈလႅင်းလႅင်း တေလႆႈႁၼ်ပႃးၶၢဝ်းယၢမ်းဝၼ်းထီႉ ယဝ်ႉၵေႃႈ တေလႆႈၶိုတ်းတၼ်း ၼၼ်ႉၶႃႈၼႃႇ။ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် လွတ်ႈၽေး မီးတၢင်းသိူဝ်းၵၼ်။